မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ လႆႈယိၼ်းသဵင်ႁိုဝ်ၼႆႉ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ယိၼ်းၼႃႇ။ မႂ်ႇသုင်ၶႃႈ။ ပီမႂ်ႇ 2023 ယိၼ်းလီႁပ်ႉတွၼ်ႈပီမႂ်ႇ။ မႂ်ႇသုင်ပီမႂ်ႇ။ ပီမႂ်ႇ ဢၼ်တေမႃးထိုင်ၼႆႉ မႃးထိုင်ယဝ်ႉ ပဵၼ်ပီပၢင်တၢႆးၶႃႈ။ ပီၵဝ်ႇဢၼ်ပူၼ်ႉၵႂႃႇပီၵၢႆသမ်ႉ ပဵၼ်ပီသိူဝ်ၶႃႈ။ ပီသိူဝ်ပူၼ်ႉၵႂႃႇယဝ်ႉ ပီၼႆႉပဵၼ်ပီပၢင်တၢႆးၶႃႈ။ ပီပၢင်တၢႆး ပဵၼ်ပီတီႈ ပၢင်တၢႆးၼႆႉ ပိင်ႇၺႃႇတၢင်းႁူႉ ပိင်ႇၺႃႇတၢင်းလၵ်းလႅမ်ၶႃႈ။ ပဵၼ်ပီမီးပိင်ႇၺႃႇ ပဵၼ်ပီတီႈမီးတၢင်းႁူႉ ပဵၼ်ပီတီႈၸႂ်ႉပိင်ႇၺႃႇတၢင်းလၵ်းလႅမ် ႁဵတ်းၵေႃႉၵၼ်ၶႃႈ။ ပေႃးဝႃႈပဵၼ်ပီပၢင်တၢႆးၶႃႈၼေႃႈ။ မိူဝ်ႈၼႆႉ ၶႃႈတေႁေႃးၵႂၢမ်းပၼ်ပွၼ်းပီမႂ်ႇၵွၼ်ႇ။ မႂ်ႇသုင်ၶႃႈ။ ၶေႃႈထီႉၼိုင်ႈ ပၼ်ပွၼ်းပီမႂ်ႇ။ ယွၼ်းသူးႁႂ်ႈ တၢင်းလူဝ်ႇပျေႉၸုင်ႇၵူႈမဵဝ်း ဢလူဝ်ႇသၼ်ႇတ ႁႂ်ႈပေႉဝႃႉပျေႉၸုင်ႇၵူႈမဵဝ်းသေၵမ်း။ မိူဝ်ႈပီၵၢႆ သူၸဝ်ႈၶတ်းၸႂ် လွင်ႈလႂ်ပႆႇတဵမ်ထူၼ်ႈ လွင်ႈလႂ်ပႆႇပေႉဝႃႉ ပႆႇပျေႉၸုင်ႇၵေႃႈ ပီၼႆႉႁႂ်ႈလႆႈ ပေႉဝႃႉပျေႉၸုင်ႇတႄႉတႄႉသေၵမ်းၶႃႈ။ ၶေႃႈထီႉသွင် ပီၵၢႆငိုၼ်းၶမ်း ပႆႇတဵမ်ထူၼ်ႈ ပီၼႆႉႁႂ်ႈငိုၼ်းၶမ်းတဵမ်ထူၼ်ႈသေၵမ်းၶႃႈ။ သင်ဝႃႈပီၵၢႆတိုၵ်ႉၶတ်းၸႂ် ပႆႇယဝ်ႉပႆႇတူဝ်ႈ ၼႃႈၵၢၼ်ငိုၼ်းၶမ်း ပႆႇမိူၼ်ဢူၵ်းမိူၼ်ၸႂ်ၵေႃႈ ပီၼႆႉႁႂ်ႈလႆႈလီမိူၼ်ဢူၵ်းမိူၼ်ၸႂ်သေၵမ်းၶႃႈ။ ၶေႃႈထီႉသၢမ် ႁႂ်ႈလႆႈယူႇလီၵိၼ်ဝၢၼ် ႁႂ်ႈၵတ်းယဵၼ်သိူဝ်းသႃႇ ႁႂ်ႈမီးဢႃႇယုယိုၼ်းယၢဝ်း ပၢႆးယူႇလီ ၵႅၼ်ႇၶႅင် မီးႁႅင်းသေၵမ်းၶႃႈ။ ၶေႃႈထီႉသီႇ ၼႃႈၵၢၼ်လႄႈတၢင်းယိူင်းဢၢၼ်း ႁႂ်ႈလႆႈမိူၼ်ဢူၵ်းမိူၼ်ၸႂ် ၵူႈၵေႃႉၵူႈၸဝ်ႈသေၵမ်းၶႃႈ။ ၶေႃႈထီႉႁႃႈ ႁဵတ်းၵၢၼ်သင်ၵေႃႈ ႁႂ်ႈမၼ်းပဵၼ်လွင်ႈငၢႆႈ ငၢႆႈငၢႆႈ ဢၼ်ဝႃႈၼၼ်ႉ မီးငၢႆႈ လႆႈငၢႆႈ ဢွင်ႇငၢႆႈ မၢၼ်ငၢႆႈ ဢၼ်ဝႃႈၼၼ်ႉသေၵမ်းၶႃႈ။ ႁဵတ်းၵၢၼ်သင်ၵေႃႈ ႁႂ်ႈငၢႆႈ ႁႂ်ႈငၢႆႈငၢႆႈသေၵမ်းၶႃႈ။ ၼႃႈၵၢၼ်သင်ၵေႃႈ ႁႂ်ႈငၢႆႈသေၵမ်းၶႃႈ။ ၶေႃႈထီႉႁူၵ်း ႁႂ်ႈမီးတၢင်းႁၵ်ႉႁွပ်ႈတူဝ် ယူႇတီႈလႂ် ၵႂႃႇတီႈလႂ်ၵေႃႈ ႁႂ်ႈမီးၵူၼ်းႁၵ်ႉႁွပ်ႈတူဝ်ႁဝ်းၶႃႈ။ ၵႂႃႇမိူင်းလႂ် ယူႇတီႈလႂ် ၵႂႃႇတၢင်းလႂ်ၵေႃႈ ႁႂ်ႈမီးတၢင်းႁၵ်ႉႁွပ်ႈတူဝ်ႁဝ်းၶႃႈ ၵူႈၽၢႆႇၵူႈတၢင်းသေၵမ်းၶႃႈ။ ၶေႃႈထီႉၸဵတ်း ႁႂ်ႈမီးတၢင်းသိူဝ်းၸႂ် တူဝ်ၵျေႃႇၸႂ်ၵျေႃႇ ယူႇတီႈလႂ် ႁွတ်ႈတီႈလႂ် မီးမိူင်းလႂ်ၵေႃႈ ႁႂ်ႈမီးတူဝ်ၵျေႃႇၸႂ်ၵျေႃႇ မီးတၢင်းသိူဝ်းၸႂ်သေၵမ်းၶႃႈ။ ၶေႃႈထီႉပႅတ်ႇ ႁႂ်ႈမီးၵူၼ်းၵမ်ႉထႅမ် ႁႂ်ႈမီးၵူၼ်းပၼ်ႁႅင်း ၼမ်တွၼ်းတိူဝ်း ၼမ်တိူဝ်းတွၼ်းတူဝ်းသေၵမ်းၶႃႈ။ ႁႂ်ႈမီးၵူၼ်းပၼ်ႁႅင်း ႁႂ်ႈမီးၵူၼ်းၵမ်ႉထႅမ် တူဝ်းတွၼ်းသေၵမ်းၶႃႈ ၼႂ်းၶေႃႈထီႉပႅတ်ႇ။ ၶေႃႈထီႉၵဝ်ႈ ႁႂ်ႈၼႃႈတႃ လႆႈယုမ်ႉလႆႈၶူဝ် ဝႆႉတႃႇသေႇ၊ ႁႂ်ႈမီးတၢင်းသိူဝ်းၸႂ်လႄႈ ၼႃႈတႃမီးလွင်ႈယုမ်ႉယုမ်ႉၶူဝ်ၶူဝ် ဝႆႉတႃႇသေႇ၊ ႁႂ်ႈမီးတၢင်းသိူဝ်းၸႂ်ၼမ်ၼမ်၊ ႁႂ်ႈမီးလွင်ႈလႆႈယုမ်ႉလႆႈၶူဝ်ၼမ်ၼမ်သေၵမ်းၶႃႈ။ ၶေႃႈထီႉ 10 တၢင်းယိူင်းဢၢၼ်းမဵဝ်းလႂ် ပႆႇတဵမ်ထူၼ်ႈ၊ ၼႃႈၵၢၼ်မဵဝ်းလႂ် ပႆႇယဝ်ႉတူဝ်ႈၼႆၵေႃႈ ၼႃႈၵၢၼ်သူၸဝ်ႈၼၼ်ႉ ႁႂ်ႈယဝ်ႉတူဝ်ႈလီငၢမ်းသေၵမ်း။ တၢင်းယိူင်းဢၢၼ်းသူၸဝ်ႈ ႁႂ်ႈတဵမ်ထူၼ်ႈ ၵူႈၵေႃႉၵူႈၸဝ်ႈသေၵမ်းၶႃႈ။ ၶေႃႈထီႉ 11 ႁႂ်ႈမီးပၢႆးဝူၼ်ႉ ပူၵ်းပွင် တႃႇၶိုၼ်ႈယႂ်ႇမႂ်ႇသုင်၊ ႁႂ်ႈမီးသတိပိင်ႇၺႃႇ ၺၢၼ်ႇပိင်ႇၺႃႇ ဝီႇရိယပိင်ႇၺႃႇ ၶိုပ်ႈၼႃႈ တူဝ်တွၼ်း တွၼ်းတူဝ်သေၵမ်းၶႃႈ။ ၶေႃႈထီႉ 12 ႁႂ်ႈႁူပ်ႉထူပ်း ၵူၼ်းၸိူဝ်းမီးပိင်ႇၺႃႇ ၵူၼ်းၸိူဝ်းသၢင်ႈလွင်ႈၶိုၼ်ႈယႂ်ႇမႂ်ႇသုင် လႄႈ မီးၸႂ်ထမ်းတြႃးၽဵင်ႇပဵင်း မီးလွင်ႈပၢႆးဝူၼ်ႉၶိုၼ်ႈယႂ်ႇမႂ်ႇသုင် တၢင်းႁဵတ်းၶိုၼ်ႈယႂ်ႇမႂ်ႇသုင် ႁႂ်ႈလႆႈႁူပ်ႉၵူၼ်းၸိူဝ်းၼၼ်ႉ ယူႇႁွပ်ႈတူဝ်သေၵမ်းၶႃႈ။ 12 ၶေႃႈ ၶေႃႈယွၼ်းသူးပီမႂ်ႇၶႃႈ။ ၶေႃႈယွၼ်းသူး လႄႈ ၶေႃႈပၼ်ပွၼ်း 12 ၶေႃႈ ယဝ်ႉၵႂႃႇယဝ်ႉၶႃႈ။ ၵမ်းၼႆႉ တေသိုပ်ႇဢၢၼ်ႇ ၼႂ်းပီမႂ်ႇ ႁႂ်ႈႁဵတ်းပႅတ်ႇမဵဝ်းၼႆၶႃႈ။ ၼႂ်းပီမႂ်ႇၼႆႉ ႁႂ်ႈလႆႈႁဵတ်းပႅတ်ႇမဵဝ်းၼႆႉ တေၶႅမ်ႉတွၼ်းတူဝ် တူဝ်တွၼ်းလိူဝ်ၵဝ်ႇၶႃႈ။ ၶေႃႈထီႉ 1 ႁႂ်ႈမီးပၵ်းပိူင်လီ တင်ႈတႄႇတူဝ်ၸဝ်ႈၵဝ်ႇ ႁႂ်ႈမီးပၵ်းပိူင်။ ၶေႃႈထီႉ 1 ႁႂ်ႈမီးပၵ်းပိူင်လီ တူဝ်ၸဝ်ႈၵဝ်ႇ လႄႈ တေႃႇၼႃႈၵၢၼ်ၸဝ်ႈၵဝ်ႇ ၼႃႈတီႈပုၼ်ႈၽွၼ်းၸဝ်ႈၵဝ်ႇ ႁႂ်ႈတူဝ်ၸဝ်ႈၵဝ်ႇ ၶတ်းၸႂ်ဝူၼ်ႉမႄး ႁႂ်ႈမီးပၵ်းပိူင်လီသေၵမ်းၶႃႈ။ ၶေႃႈထီႉ 1 ၶေႃႈထီႉ 1 ႁႂ်ႈမီးပၵ်းပိူင်လီ။ ၶေႃႈထီႉ 2 ႁႂ်ႈမေႃပွႆႇဝၢင်းၶႂၢင်းလွတ်ႈပၼ်ၵၼ်။ ဢၼ်ပီၵဝ်ႇပူၼ်ႉၵႂႃႇၵေႃႈ ႁႂ်ႈမၼ်းယဝ်ႉၵႂႃႇသေ ပီမႂ်ႇႁဝ်းၵေႃႈ လိူမ်ႈတူၼ်ႈမႂ်ႇ ၵေႃႇသၢင်ႈမႂ်ႇ ႁဵတ်းသၢင်ႈလွင်ႈမႂ်ႇ တႄႇတင်ႈလွင်ႈမႂ်ႇ ႁႂ်ႈၶိုၼ်ႈယႂ်ႇတွၼ်းတူဝ် ႁႂ်ႈလီသေဢွၼ်တၢင်းသေၵဝ်ႇၶႃႈ။ ၶေႃႈထီႉ 3 ယႃႇႁဵတ်းၽိတ်း။ ၶေႃႈထီႉ 3 ယႃႇႁဵတ်းၽိတ်းၶႃႈ။ ယႃႇႁဵတ်းတၢင်းၽိတ်း တေႃႇတူဝ်ၸဝ်ႈၵဝ်ႇၵေႃႈလီ တေႃႇၼႃႈၵၢၼ်ၸဝ်ႈၵဝ်ႇၵေႃႈလီ တေႃႇၼႃႈတီႈပုၼ်ႈၽွၼ်းၵေႃႈလီ ယႃႇပေႁဵတ်းၽိတ်း။ ၶေႃႈထီႉ 4 ႁႂ်ႈတိတ်းတေႃႇၵပ်းသိုပ်ႇ ၵူၼ်းတေႃႇၵူၼ်း ၼမ်ၼမ်ၶႃႈ။ ဢမ်ႇၸႂ်ႈဝႃႈ လၢတ်ႈတေႃႇၵၼ် ၼႂ်းၾူၼ်း ၼႂ်းမိုဝ်းထိုဝ်ၵူၺ်း၊ ႁႂ်ႈလႆႈႁူပ်ႉၵၼ် တေႃႇၼႃႈတေႃႇတႃ လႅၵ်ႈလၢႆႈတၢင်းႁူႉ လႅၵ်ႈလၢႆႈပၢႆးဝူၼ်ႉ လႅၵ်ႈလၢႆႈလွင်ႈႁဵတ်းလွင်ႈသၢင်ႈ လွင်ႈမိုတ်ႈၵိုဝ်းၸမ်ၸႂ်ၵၼ် လွင်ႈၶိုၼ်ႈယႂ်ႇမႂ်ႇသုင်ၵၼ် ႁႂ်ႈမီးလွင်ႈတိတ်းတေႃႇၵပ်းသိုပ်ႇၵၼ် ၼမ်ၼမ်သေၵမ်းၶႃႈ။ ၶေႃႈထီႉ 5 လဵပ်ႈႁဵၼ်းႁႂ်ႈၶိုတ်းတၼ်း လဵပ်ႈႁဵၼ်းႁႂ်ႈၶိုတ်းတၼ်း ၶၢဝ်းယၢမ်း ငဝ်းလၢႆးဢၼ်ပဵၼ်ယူႇ ယၢမ်းလဵဝ် ႁွပ်ႈႁွပ်ႈတူဝ် လႄႈ ႁွပ်ႈႁွပ်ႈႁိမ်းႁွမ်း ႁႂ်ႈလႆႈ ဝူၼ်ႉၵႂၢင်ႈႁၼ်ၵႆ လဵပ်ႈႁဵၼ်းႁႂ်ႈၶိုတ်းတၼ်း ၶၢဝ်းယၢမ်းၵူႈပၢႆးသေၵမ်းၶႃႈ။ ၶေႃႈထီႉ 6 ႁႂ်ႈမီးတၢင်းႁတ်းႁၢၼ်။ ၶေႃႈထီႉ 6 ႁႂ်ႈမီးတၢင်းႁတ်းႁၢၼ် ႁတ်းႁၢၼ်လႅတ်းသႅဝ်း တႅၵ်ႇလႅင်း။ ၶေႃႈထီႉ 7 ႁႂ်ႈဢၢၼ်ႇလိၵ်ႈၼမ်ၼမ် ႁႂ်ႈတူၺ်းလိၵ်ႈၼမ်ၼမ်။ ၵူၼ်းဢၼ်ဢၢၼ်ႇလိၵ်ႈၼမ်ၼမ် ၵူၼ်းဢၼ်တူၺ်းလိၵ်ႈၼမ်ၼမ် ပဵၼ်ၵူၼ်းမီးသတိ ပဵၼ်ၵူၼ်းမီးသမႃႇထိ ပဵၼ်ၵူၼ်းမီးပိင်ႇၺႃႇ ၼမ်ႉၵတ်ႉတဵမ်တူဝ် လႄႈ တၢင်းႁူႉတူဝ်တွၼ်းၶႃႈ။ ၶေႃႈထီႉ 8 ႁႂ်ႈမီးတၢင်းသိူဝ်းၸႂ် ယူႇတီႈလႂ်ၵေႃႈ ႁႂ်ႈမီးတၢင်းဝႆႉၸႂ်ၵျေႃႇ ဝႆႉၸႂ်ၵျေႃႇ ဝႆႉၸႂ်သိူဝ်းသေလႄႈ ႁဵတ်းသၢင်ႈၼႃႈၵၢၼ်တၢင်းငၢၼ်းၵႂႃႇ ႁႂ်ႈမီးတၢင်းသိူဝ်းၸႂ်သေၵမ်းၶႃႈ။ ႁႂ်ႈမီးတၢင်းသိူဝ်းၸႂ်ၼမ်ၼမ်သေၵမ်းၶႃႈ။ ၶေႃႈၵႅမ်ပၼ်သတိ၊ ၶေႃႈၵႅမ်ပၼ်သတိ။ ပေႃးၸဝ်ႈၵဝ်ႇႁဵတ်းလီယူႇလႄႈ ပိူၼ်ႈဝႃႈၸဝ်ႈၵဝ်ႇႁဵတ်းဢမ်ႇလီၼႆၵေႃႈ ၸဝ်ႈၵဝ်ႇယႃႇထွမ်ႇၵႂၢမ်းပိူၼ်ႈ၊ ႁႂ်ႈထွမ်ႇသဵင်ႁူဝ်ၸႂ်ၸဝ်ႈၵဝ်ႇသေ သိုပ်ႇႁဵတ်းၵၢၼ်ၵႂႃႇတိၵ်းတိၵ်းလႃႈ တေလီလိူဝ်ပိူၼ်ႈ။ ၶေႃႈထီႉသွင် ပေႃးၸဝ်ႈၵဝ်ႇလႆႈပဵၼ်ၵူၼ်းဢွင်ႇမၢၼ် ၼႃႈၵၢၼ်ၸဝ်ႈၵဝ်ႇၶႅမ်ႉတူဝ်းတွၼ်းၶိုၼ်ႈ သမ်ႉမီးၵူၼ်းတႆးၵေႃႉ ႁေၵေႃႉမႃးယႃႉ ပေႃးၼႆၸိုင် ယႃႇသူၼ်ၸႂ်မၼ်းလႃႈ၊ ႁႂ်ႈထွမ်ႇသဵင်ပၢႆးဝူၼ်ႉၶပ်ႉၸဝ်ႈၵဝ်ႇသေ သိုပ်ႇႁဵတ်းၵၢၼ်တႃႇၸဝ်ႈၵဝ်ႇလႃႈ။ ၶေႃႈထီႉသၢမ် ၵူၼ်းၵူႈၵေႃႉ မီးပၢႆးဝူၼ်ႉသုင် လႄႈ မီးပၢႆးဝူၼ်ႉတႅမ်ႇ။ ၵွပ်ႈပိူဝ်ႈၸိူင်ႉၼၼ် ၸဝ်ႈၵဝ်ႇ တေလႆႈယူႇၼႂ်း လွပ်ႈၶွပ်ႇ သတိပၺ်ႇၺႃႇ ယူႇၼႂ်းတူဝ် ႁၢင်ႈႁႅၼ်းတူဝ်တၼ်း ႁႂ်ႈလွပ်ႈၶွပ်ႇ လႄႈ မီးသတိပၺ်ႇၺႃႇတႃႇသေႇ။ ဢမ်ႇၸႂ်ႈဝႃႈ မၢင်ၵေႃႉၼႆႉ ၶဝ်ႁဵၼ်းသုင်ၼမ်လိူဝ်ႁဝ်း ပေႃးၶဝ်လၢတ်ႈ ႁဝ်းတေလႆႈထွမ်ႇ ဢမ်ႇၸႂ်ႈလႃးလႃး။ ၵူၼ်းဢမ်ႇမီးလွင်ႈႁဵၼ်းသုင်ၵေႃႈယဝ်ႉ သင်ဝႃႈၶဝ်လၢတ်ႈၵႂၢမ်းမႃး မီးၽွၼ်းလီ လႄႈ ၸိုဝ်ႈၸႂ်ႈ ထုၵ်ႇၶၢဝ်းယၢမ်း ထုၵ်ႇမႅၼ်ႈတီႈမႅၼ်ႈတၢင်း ပေႃးၼႆ ၵိုင်ႇလီဢဝ်ယူႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၸဝ်ႈၵဝ်ႇႁႂ်ႈပဵၼ်ၵူၼ်းလွပ်ႈၶွပ်ႇ လႄႈ မီးသတိပၺ်ႇၺႃႇ ႁၢင်ႈႁႅၼ်းတူဝ်တၼ်း သတိဝႆႉၽိပ်ႉဝႆႉတႃႇသေႇ။ ၼႃႈၵၢၼ်ဢၼ်ၸဝ်ႈၵဝ်ႇၶတ်းၸႂ်ႁဵတ်းမႃး တင်းၸူဝ်ႈတင်းၸၢတ်ႈ၊ ၼႃႈၵၢၼ်ဢၼ်ၸဝ်ႈၵဝ်ႇၶတ်းၸႂ်ႁဵတ်းမႃး တင်းၸူဝ်ႈတင်းၸၢတ်ႈၼၼ်ႉ သင်ဝႃႈၺႃးၵူၼ်းၵေႃႉၼိုင်ႈ ယႃႉလႅဝ်ပႅတ်ႈ ၶၢဝ်းယၢမ်းၶမ်ႈၶိုၼ်းလဵဝ် ပေႃးၼႆၸိုင် ၸဝ်ႈၵဝ်ႇ ယႃႇၸႂ်တူၵ်းလႃႈ၊ ႁႂ်ႈသိုပ်ႇႁဵတ်း ၼႃႈၵၢၼ်ၸဝ်ႈၵဝ်ႇၵႂႃႇၵူၺ်း။ ၼႃႈၵၢၼ်ၸဝ်ႈၵဝ်ႇ ဢၼ်ၸဝ်ႈၵဝ်ႇႁဵတ်းမႃး တင်းၸူဝ်ႈတင်းၸၢတ်ႈၼၼ်ႉ သင်ဝႃႈႁူပ်ႉၺႃးၵူၼ်းၵေႃႉၼိုင်ႈ မႃးယႃႉလႅဝ်ပႅတ်ႈ ၽၢႆႇၼႂ်းၶမ်ႈၶိုၼ်းလဵဝ်ၵေႃႈ ၸဝ်ႈၵဝ်ႇယႃႇၸႂ်လူႉ ယႃႇၸႂ်တူၵ်း၊ ႁႂ်ႈသိုပ်ႇၶတ်းၸႂ်ႁဵတ်း ၸွမ်းၼင်ႇၸဝ်ႈၵဝ်ႇမီးတၢင်းယိူင်းဢၢၼ်းၼၼ်ႉလႃႈ။ တွၼ်ႈၵႃႇထႃႇ တွၼ်ႈၵႃႇထႃႇ ပေႃးဝႃႈ မီးတၢင်းသုၵ်ႉၸႂ်မႃး တိူဝ်ႉၸႂ် လႄႈ ဝူၼ်ႉသင်ဢမ်ႇပွင်ႇၼႆ ႁႂ်ႈလပ်းတႃသေ လွတ်ႈၵႃႇထႃႇဝႃႈ ၼမေႃးတသ်သ သၢမ်ၵမ်းၶႃႈၼႃႈ။ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ယဝ်ႉၵေႃႈ ဝႃႈၼႂ်းၸႂ်တိၵ်းတိၵ်း ၼ မေႇတိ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  ၼႃႈ။ ဝႃႈတိၵ်းတိၵ်း ၼ မေႇတိ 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 ၼႆႉ ဝႃႈတိၵ်းတိၵ်း ၸိူင်ႉၼႆ။ တေမီးသၢႆလႅင်း ဝူၼ်ႉလႆႈ တတ်းသိၼ်ၸႂ်လႆႈ လႄႈၵေႃႈ သမႃႇထိတေပေႃႇမႃး။ ပေႃးသမႃႇထိပေႃႇမႃးၼႆ ပိၺ်ႇၺႃႇၵေႃႈတေၵိူတ်ႇမႃး။ ပေႃးပိၺ်ႇၺႃႇၵိူတ်ႇမႃး မီးတင်းသတိ မီးတင်းသမႃႇထိ မီးတင်းပိၺ်ႇၺႃႇ တေၵွႆႈၵွႆႈလၢတ်ႈလႆႈ ဢၼ်ႁဝ်းၶႂ်ႈလၢတ်ႈၼၼ်ႉ တေထုၵ်ႇမႅၼ်ႈ။ မိူဝ်ႈႁဝ်းသုၵ်ႉၸႂ် ယႃႇၵိုင်ႉၵၵ်ႉ ယႃႇၵိုင်ႉၵၵ်ႉ ယႃႇၵိုင်ႉၵၵ်ႉတွပ်ႇပိူၼ်ႈ ႁႂ်ႈတင်ႈသတိၵွၼ်ႇ။ ဝႃႈၸိူင်ႉၼၼ်တိၵ်းတိၵ်းသေလႄႈ တေမီးသတိၼႃႈ၊ တေမီးသတိ တေမီးသမႃႇထိ။ ၼမေႃးတသ်သ သၢမ်ၵမ်းၼႃႈ၊ ၼမေႃးတသ်သ သၢမ်ၵမ်း ယဝ်ႉၵေႃႈဝႃႈ ၼ မေႇတိ ၼ မေႇတိ ၼ မေႇတိ ၼႆႉ ဝႃႈၸိူင်ႉၼႆတိၵ်းတိၵ်းၼႃႈ၊ ဝႃႈတိၵ်းတိၵ်း ဝႃႈတိၵ်းတိၵ်း 2 မိၼိတ်ႉ 3 မိၼိတ်ႉ မၼ်းတေလႆႈ ပၢႆးဝူၼ်ႉဢၼ်ၶႅမ်ႉဢွၵ်ႇမႃး။ ၵမ်းၼႆႉသမ်ႉ ၼႂ်းပီမႂ်ႇၼႆႉ ႁႂ်ႈလႆႈလၢပ်ႈလီ ယူႇတီႈလႂ်ၵေႃႈႁဵတ်းလႆႈ။ ဢၼ်ၼႆႉသမ်ႉ ၵႂႃႇတီႈၼႂ်းၵၢင်ပၢင်ႇ တီႈပၢင်ႇပၢင်ႇ တီႈလႂ်ဢမ်ႇမီးတူၼ်ႈမႆႉ တီႈလႂ်ပၢင်ႇပၢင်ႇ တီႈလႂ်ပဵင်းပဵင်း တီႈလႂ်ပၢင်ႇပၢင်ႇၵေႃႈ ၵႂႃႇၶုတ်းလိၼ်ၼႆ။ ပေႃးၶုတ်းလိၼ်ယဝ်ႉၵေႃႈ ဢဝ်တဵၼ်းႁွမ်ၵႂႃႇ 16 တူၼ်ႈ ၼမ်ႉတဝ်ႈၼိုင်ႈၼႃႈ၊ ပေႃးပဵၼ်တဝ်ႈၵေႃႈတဝ်ႈၼိုင်ႈ၊ ပေႃးပဵၼ်ၵွၵ်းၵေႃႈၵွၵ်းၼိုင်ႈ၊ ၵႂႃႇတႂ်ႈတဵၼ်းႁွမ် 16 တူၼ်ႈ၊ ၵႂႃႇလၢတ်ႈဝႃႈ လၢတ်ႈၸိုဝ်ႈ ဢသၢၵ်ႈဝၼ်းၵိူတ်ႇ သေလႄႈလၢတ်ႈဝႃႈ သင်ဝႃႈၶႃႈလႆႈႁဵတ်းတၢင်းၽိတ်းဝႆႉ ပဵၼ်ဝူတ်ႈပဵၼ်ဝဵၼ်း ၸၢတ်ႈၵွၼ်ႇဝၼ်းလင် ပူၼ်ႉမႃးပၢၵ်ႇၸၢတ်ႈႁဵင်ၸၢတ်ႈၵေႃႈယဝ်ႉ၊ သင်ဝႃႈၶႃႈလႆႈလၢတ်ႈၽိတ်း ႁဵတ်းၽိတ်း ဝူၼ်ႉၽိတ်း သေလွင်ႈသေပိူင်ၵေႃႈ ၸဝ်ႈၼမ်ႉၸဝ်ႈလိၼ် ၸဝ်ႈဝၢၼ်ႈၸဝ်ႈမိူင်း ၸဝ်ႈလီၽီမျၢတ်ႈတင်းလၢႆ ပွႆႇဝၢင်းၶၢင်းပၼ်ၶႃႈ၊ ယႃႇႁႂ်ႈၶႃႈပဵၼ်ဝူတ်ႈပဵၼ်တၢမ်ႇ၊ ယႃႇႁႂ်ႈပဵၼ်သဵၼ်ႈပဵၼ်ၼၢမ်သင်သေၵမ်း။ တင်ႈတႄႇဝၼ်းၼႆႉၵႂႃႇ ဝၼ်းတႃႇမိူဝ်းၼႃႈ ယႃႇႁႂ်ႈမီးဝူတ်ႈ ယႃႇႁႂ်ႈမီးတၢမ်ႇသေၵမ်း၊ ပွႆႇဝၢင်းၶၢင်းပၼ်ၶႃႈသေၵမ်းၼႃႈ ၸိူင်ႉၼႆ။ ႁေၵေႃႈ ဢဝ်တဵၼ်းႁွမ် 16 တူၼ်ႈ ၸုတ်ႇၾႆး ႁေၵေႃႈ ပၵ်းလူင်းၼိူဝ်လိၼ်။ ပေႃးပၵ်းလူင်းၼိူဝ်လိၼ်ယဝ်ႉၵေႃႈ ယူႇပႂ်ႉတဵၼ်းႁွမ်မူတ်း။ ပေႃးတဵၼ်းႁွမ်မူတ်းယဝ်ႉၵေႃႈ ၼမ်ႉဢၼ်ႁဝ်းပႃးၵႂႃႇၼၼ်ႉ ယၢတ်ႇၼမ်ႉ။ ပေႃးယၢတ်ႇၼမ်ႉယဝ်ႉၼႆ ဢၼ်ၼႆႉၼႆႉ သင်ဝႃႈႁဵတ်းၽိတ်း မိူၼ်ၸိူင်ႉၼင်ႇဝႃႈ မၢင်ပွၵ်ႈၵေႃႈလႆႈတင်ႈၸႂ် မၢင်ပွၵ်ႈၵေႃႈဢမ်ႇလႆႈတင်ႈၸႂ်၊ မၢင်ပွၵ်ႈၵေႃႈႁူႉသေႁဵတ်း မၢင်ပွၵ်ႈၵေႃႈဢမ်ႇလႆႈႁူႉသေႁဵတ်း။ ဢၼ်လႂ်ဢပျတ်ႈဢၽိတ်း ဢပျတ်ႈတၢင်းၽိတ်းတၢင်းလူင်ၼၼ်ႉ ၵႄႈလႆႈၵူႈမဵဝ်းၼႆၶႃႈဝႃႈ၊ ၵႄႈလႆႈၵူႈမဵဝ်း။ ပေႃးၵူၼ်းဢၼ်မီးဢပျတ်ႈတၢင်းၽိတ်းၸိူင်ႉၼႆၼႆႉ ပေႃးဢမ်ႇလႆႈၵႂႃႇၵႄႈသမ်ႉ ႁဵတ်းဢမ်ႇတေႃႇ ၵေႃႇဢမ်ႇထုၵ်ႇ ႁဵတ်းသင်ၵေႃႈ ဢမ်ႇထိုင်တီႈ၊ ႁဵတ်းသင်ၵေႃႈ ဢမ်ႇဢွင်ႇ၊ ထၢင်ႇတေလႆႈ ဢမ်ႇလႆႈ၊ ထၢင်ႇတေဢွင်ႇ ဢမ်ႇဢွင်ႇၼႃႇ၊ ထၢင်ႇတေမၢၵ်ႈ သမ်ႉဢမ်ႇမၢၵ်ႈ၊ ထၢင်ႇတေမီး သမ်ႉဢမ်ႇမီးလႆႈၼႃႇ။ ပိူၼ်ႈဝႃႈၸိူင်ႉၼၼ်ၼႃႇၶႃႈဝႃႈ။ ၼႆႉၵေႃႈ ပဵၼ်လၢႆးၵႄႈဝူတ်ႈ ၵႄႈၵမ် ၵႄႈဝူတ်ႈ ၵူၼ်းႁဝ်း။ မၢင်တီႈၼႆႉ ႁဝ်းၵႂႃႇႁဵတ်းၽိတ်း မိူဝ်ႈႁဝ်းဢမ်ႇပႆႇႁူႉသင်၊ မိူဝ်ႈႁဝ်းတၢင်းႁူႉ ႁဝ်းဢမ်ႇပႆႇၼမ်၊ ဢမ်ႇၼၼ်ၵေႃႈ ႁဝ်းႁူႉ ႁဝ်းဢမ်ႇႁူႉတႄႉ၊ ႁူႉၽၢႆႇၼိုင်ႈ ဢမ်ႇႁူႉၽၢႆႇၼိုင်ႈၼႃႇ၊ လႃႈလီႁဵတ်း လႃႈလီၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်း လႆႈဝူၼ်ႉၽိတ်း သေလွင်ႈသေပိူင် ပိူၼ်ႈၼႆႉ ဢၼ်ၼႆႉ ထုၵ်ႇလီၵၼ်ႇတေႃးၶိုၼ်းၼႃႇ။ ပေႃးလႆႈၵၼ်ႇတေႃးၼႆ တေလႆႈႁဵတ်း ၸိူင်ႉၼင်ႇလုင်းသြႃႇဝႃႈၼႆႉၵူၺ်း၊ ဢမ်ႇသဵင်ႈငိုၼ်း ၵေႃႈငၢႆႈငၢႆႈၵူၺ်း။ ယဝ်ႉၵေႃႈ ၼႃႈၵၢၼ်ႁဝ်းၵေႃႈ တေၵႂႃႇလႆႈ တၢင်းၼႃႈ လွတ်ႈလွတ်ႈလႅဝ်းလႅဝ်း ၵတ်းၵတ်းယဵၼ်ယဵၼ်၊ ယဝ်ႉၵေႃႈ ၶိုၼ်ႈယႂ်ႇႁိူဝ်ႈႁိူင်းလႆႈ။ လၢႆးတႆႈတဵၼ်းႁွမ် တီႈၼႂ်းၵၢင်ပၢင်ႇၼႆႉ မီးယူႇ သၢမ်လၢႆး။ သင်ဝႃႈ ၵူၼ်းမီးလွင်ႈယူႇဢမ်ႇလီၵိၼ်ဢမ်ႇဝၢၼ်လႄႈ တႆႈၼၼ်ႉ ပိူၼ်ႈၵႂႃႇတႆႈပၢၵ်ႇပႅတ်ႇၵႃႈ၊ တဵၼ်းႁွမ်ပၢၵ်ႇပႅတ်ႇ ၵႂႃႇတႆႈၼႂ်းၵၢင်ပၢင်ႇ တီႈၵၢင်ပၢင်ႇ ၵႂႃႇၶုတ်းလိၼ်ႁႂ်ႈတႆႈ။ ဢၼ်ၼၼ်ႉၵေႃႈ သူးတွင်းတဵမ်ၸဝ်ႈၼမ်ႉၸဝ်ႈလိၼ် ၸဝ်ႈဝၢၼ်ႈၸဝ်ႈမိူင်း ႁႂ်ႈပၼ်ၵူၼ်း ႁႂ်ႈပၼ်ၼၼ်ႉ ၵူၼ်းၼၼ်ႉ ၸိုဝ်ႈဝႃႈ ၸိုဝ်ႈၵေႃႉၼႆႉ ၵိူတ်ႇဝၼ်းၼႆႉ ဢသၢၵ်ႈၵႃႈၼႆႉ ႁႂ်ႈယူႇလီၵိၼ်ဝၢၼ်သေၵမ်းၼႆၵေႃႈ ပိူၼ်ႈၵႂႃႇတႆႈ။ ဢၼ်ၼၼ်ႉၵေႃႈ ယူႇလီၵိၼ်ဝၢၼ်ၼႃႇ။ ၵူၺ်းၵႃႈ ၼႆႉတႆႈပၢၵ်ႇပႅတ်ႇတူၼ်ၼႃႇ။ ၵမ်းၼႆႉ ပေႃးၵူၼ်းၶႂ်ႈ ၵႃႉမျၢတ်ႈၶၢႆမၢၼ် ၶႂ်ႈတေႃႇၶႂ်ႈလွင်း ၶႂ်ႈထူဝ်းထီႇတိူဝ်ႉ ၸိူဝ်းၼၼ်ႉ ပိူၼ်ႈသမ်ႉၵႂႃႇတႆႈ တဵၼ်းႁွမ် 36 တူၼ်ၼႃႇ၊ 36 တူၼ်။ ႁေၵေႃႈ ၵႂႃႇတႆႈၼႂ်းၵၢင်ပၢင်ႇ ႁေ သူးတွင်း လၢတ်ႈၸိုဝ်ႈႁေ ဝၼ်းၵိူတ်ႇႁေ ဢသၢၵ်ႈႁေ။ ပေႃးဝႃႈ တဵၼ်းႁွမ် 36 တူၼ်မူတ်းယဝ်ႉၼႆၵေႃႈ ပိူၼ်ႈႁိုၼ်းယၢတ်ႇၼမ်ႉႁေ။ ဢၼ်ၼႆႉၵေႃႈ ပဵၼ်လၢႆးၼိုင်ႈၼႃႇ။ တင်းမူတ်းမီးသၢမ်လၢႆး။ ထႅင်ႈလၢႆးၼိုင်ႈၵေႃႈ ဢၼ်လၢႆးဢၼ်လၢတ်ႈမိူဝ်ႈၼႆႉ တႆႈတဵၼ်းႁွမ် 16 တူၼ်။ ပိူၼ်ႈဝႃႈ 16 ၸၼ်ႉၽႃႉ 15 ၸၼ်ႉလိၼ်ၼႃႇၶႃႈ။ 16 ၸၼ်ႉၽႃႉ 15 ၸၼ်ႉလိၼ်။ ဢၼ်ၼႆႉၵေႃႈ ႁဵတ်း ပေႃႈမႄႈပီႈၼွင်ႉၶဝ် ႁဵတ်းတူၺ်း ဢမ်ႇလႆႈသဵင်ႈငိုၼ်းၶႃႈ၊ ဢမ်ႇလႆႈသဵင်ႈငိုၼ်း ဢမ်ႇလႆႈသဵင်ႈဢီႈသင်၊ ႁဵတ်းႁင်းၵူၺ်းၵေႃႈ တေလႆႈလီႁင်းၵူၺ်းၼၼ်ႉၼႃႇၼေႃႈ။ ပေႃးၵၼ်ႇတေႃး ပေႃးႁဝ်းတေၵႂႃႇႁဵတ်းသူၼ် တေၵႂႃႇၽုၵ်ႇၵႂႃႇသွမ်ႈၼႆ ႁဝ်းၵၼ်ႇတေႃးၸဝ်ႈၼမ်ႉၸဝ်ႈလိၼ် ဢၼ်ၼၼ်ႉသမ်ႉ ပိူၼ်ႈမီးၸိူဝ်ႉထူဝ်ႇ ၼိုင်ႈၵွၵ်းၼႃႇ၊ ထူဝ်ႇလိူင် ထူဝ်ႇလႅင် ထူဝ်ႇၼဝ်ႈ ထူဝ်ႇၶမ်း လႄႈ ထူဝ်ႇၼႆႉ ႁႂ်ႈမီးႁႃႈမဵဝ်းဢႃႈ ထူဝ်ႇၼႆႉ၊ ထူဝ်ႇလႅင် ထူဝ်ႇလိူင် ထူဝ်ႇၶဵဝ် ထူဝ်ႇၶမ်း ထူဝ်ႇဢၢႆႈၶၢၼ်ႉ ၸိူဝ်းၼၼ်ႉ ႁႂ်ႈလႆႈမဵဝ်းၵွၵ်းၵွၵ်းၼႃႇ၊ ဢဝ်ၵႂႃႇတႃႇႁႃႈၵွၵ်း ၵႂႃႇၶုတ်းလိၼ်ႁေၵေႃႈ ဢဝ်ထူဝ်ႇတင်းႁႃႈမဵဝ်းၼႆႉ လေႃးၵၼ်ႁေၵေႃႈ ဢဝ်ထွၵ်ႇလူင်းတီႈလဵဝ်ၵၼ်၊ ထွၵ်ႇလူင်းၼႂ်းလိၼ်တီႈလဵဝ်ၵၼ် သေၵေႃႈ ၼင်ႈၶုပ်းဝႆႈ ယွၼ်းဝႆႈၸဝ်ႈၼမ်ႉၸဝ်ႈလိၼ်၊ ႁဝ်းၶႃႈတေမႃးႁဵတ်းသူၼ်တီႈၼႆႈ ႁႂ်ႈမၢၵ်ႇပူင်းႁူင်းၵွၼ်ႈသေၵမ်း၊ ႁႂ်ႈလႆႈၵိၼ် ႁႂ်ႈလႆႈလူႇသေၵမ်းၶႃႈ ဝႃႈၸိူင်ႉၼႆ။ ဢဝ်ၸိူဝ်ႉထူဝ်ႇႁႃႈမဵဝ်းၼၼ်ႉ ၽင်လူင်းၵႂႃႇၼႂ်းလိၼ် ယဝ်ႉၵေႃႈ တႆႈတဵၼ်းႁွမ်ႁေ တႆႈတဵၼ်းႁွမ်ၵေႃႈ တႆႈ 36 တူၼ်ၶႃႈ။ ပေႃးတႆႈတဵၼ်းႁွမ်သုတ်းယဝ်ႉၼႆ ၶိုၼ်းယၢတ်ႇၼမ်ႉႁေ ဢၼ်ၼၼ်ႉၵေႃႈ တေၵႂႃႇယူႇတီႈလႂ် တေၵႂႃႇႁဵတ်းသူၼ်ႁဵတ်းၼႃးတီႈလႂ်ၵေႃႈ ဢၼ်ၼၼ်ႉ ပိူၼ်ႈယွၼ်းၵၼ်ႇတေႃးၸဝ်ႈၼမ်ႉၸဝ်ႈလိၼ်ၶႃႈဝႃႈ။ ၼၼ်ႉၵေႃႈ ပဵၼ်လၢႆးလီၶႃႈၼေႃႈ။ ၼႆႉၵေႃႈ မီးဝႆႉၼႂ်းထုင်းၸၢမ်ႇ ၵျၢမ်းလေႃးၵၶႃႈၼေႃႈ။ ဢဝ်ၵႃႈၼႆႉၵွၼ်ႇ မိူဝ်ႈၼႆႉၼႃႇ။ မိူဝ်ႈၼႆႉၵေႃႈ ၶႅမ်ႉလႅပ်ႈဢႃႈ လၢႆလၢႆလွင်ႈလၢႆတၢင်းၶႃႈၼေႃႈ။ မႂ်ႇသုင်ၶႃႈ။ ယွၼ်းသူးႁႂ်ႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၸဝ်ႈ ယွၼ်းႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။